မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ လုမ်းလႅင်ႉလူင် မုင်ႈၼႃႈၸူးမိူင်းၶႄႇ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈသင်ႇၵူၼ်းမွၵ်ႈ 20,000 ၼႆႉ ၶၢဝ်ႇယူႇတီႈလွတ်ႈၽေး။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈသင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်း မွၵ်ႈ 20,000 ၵေႃႉ ၸိူဝ်းၼႆႉၶႃႈ ၶၢႆႉၵႂႃႇယူႇတီႈလွတ်ႈၽေးၼႆၶႃႈဢေႃႈ။ ပေႃးယဝ်ႉၵေႃႈ လႆႈဢွၵ်ႇၶေႃႈသင်ႇႁႂ်ႈၵိုတ်း လွင်ႈဢွၵ်ႇၶၢဝ်းတၢင်းလူတ်ႉၾႆး တၢင်းပွတ်းတွၼ်ႈတႂ်ႈမိူင်းၶႄႇ ယွၼ်ႉၵွပ်ႈပိူဝ်ႈဝႃႈ လုမ်းလႅင်ႉလူင် တႆႇၾုၼ်ႇ ၼူဝ်ႇဢိူၼ်ႇၼႃႇ မီးလွင်ႈဝၢႆႇၸူးမိူင်းၶႄႇၶႃႈ။ ဢိင်ၼိူဝ်လုမ်းလႅင်ႉလူင်ဢၼ်ၼႆႉသေၵေႃႈၼႆႉ မၼ်းတေၸၢင်ႈႁဵတ်းႁႂ်ႈ ၾူၼ်တူၵ်း လူမ်းႁႅင်းဝႃႈ ယဝ်ႉၵေႃႈၸၢင်ႈပဵၼ် လူမ်းလူင်ပၼ်ႇလႄႈ ၸိူဝ်းၼႆႉလႆႈၼႆၶႃႈ။ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇမိူင်းၶႄႇၼႆႉၵေႃႈ လၢတ်ႈဝႃႈ လုမ်းလႅင်ႉတႆႇၾုၼ်ႇလုၵ်ႈၼႆႉ ၶၢတ်ႈလၢမ်းဝႃႈ တေၽတ်ႉၶိုၼ်ႈၾင်ႇ တီႈႁိမ်းႁွမ်းၾင်ႇပၢင်ႇလၢႆႇ တင်ႈတႄႇႁွင်ႇၵွင်ႇၶႃႈ တေႃႇပေႃးထိုင်ဝဵင်းလူင်ၵႂၢင်တုင်ႇ ၼႂ်းၵၢင်ၶိုၼ်းဝၼ်းထီႉ 25 တေႃႇပေႃးထိုင်မိူဝ်ႈၼႆႉၼေႃႈ ဝၼ်းတိတ်ႉၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼၼ်ႉလႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ႁႂ်ႈလႆႈဢွၼ်ၵၼ်သတိၼႆၶႃႈၼႃႇ။ ဢမ်ႇဝႃႈတေပဵၼ် ဢၼ်ယူႇသၢင်ႈသဝ်းဝႆႉတီႈဝဵင်းၵႂၢင်တုင်ႇႁႃႉ တီႈၾူႇၸဵၼ်ႇႁႃႉ ဝႃႈသင်ဝႃႈၸိူဝ်းၼႆႉၼႆၶႃႈ မၼ်းတေၸၢင်ႈပဵၼ် လူမ်းႁႅင်း ၾူၼ်တူၵ်းၼၵ်းတူၵ်းၼမ် ၸိူင်ႉၼႆၶႃႈဢေႃႈ။ ယူႇတီႈႁူင်းငဝ်းႁၢင်ႈသဵင် CCTV ၶွင်လူင်ပွင်ၸိုင်ႈၶႄႇၼႆႉၵေႃႈ ပိုၼ်ၽၢဝ်ႇဝႃႈ မီးၵူၼ်းဝၢၼ်ႈၵူၼ်းမိူင်း မွၵ်ႈ 20,000 ၵေႃႉ ၸိူဝ်းၼႆႉၶႃႈၼႃႇ ဢၼ်ယူႇသၢင်ႈသဝ်းတီႈၼႂ်းဝဵင်းၵႂၢင်တုင်ႇၶႃႈ လႆႈႁပ်ႉလွင်ႈတီႈဢၼ်ၽူႈမီးပုၼ်ႈၽွၼ်းၶဝ် ဢဝ်ပၢႆႈၽေးၵႂႃႇယူႇတီႈလွတ်ႈၽေးယဝ်ႉ ႁဵတ်းၸိူင်ႉၼႆ။ လိူဝ်သေၼၼ်ႉ ႁိူဝ်းတမ်ႇငႃးလႃးၼမ်ႉ ၵူၼ်းႁဵတ်းၵၢၼ်ၼႂ်းပၢင်ႇလၢႆႇၼႆႉၵေႃႈ လႆႈၾၢင်ႉသတိၶႃႈၼေႃႈ။ ပေႃးယဝ်ႉၵေႃႈ လႆႈၶဝ်ႈၾင်ႇႁင်းၽႂ်ႁင်းမၼ်း ပိူဝ်ႈတႃႇငိူင်ႉပၢႆႈၽေးလူမ်းလႅင်ႉလူင်ၼႂ်းပွၵ်ႈၵမ်းၼႆႉ ၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ တၢင်းၾၢႆႇၵႂၢင်ႁိူဝ်းမိၼ်တီႈႁွင်ႇၵွင်ႇၶႃႈၼေႃႈ ၵေႃႈလၢတ်ႈမိူဝ်ႈၵၢင်ၶမ်ႈမိူဝ်ႈဝႃးၼႆႉဝႃႈ တႆႇၾုၼ်ႇလူမ်းလႅင်ႉလူင်ဢၼ်ၼႆႉၶႃႈ မၼ်းၼႆႉၵေႃႈ တႄႇၶဝ်ႈၸမ်လႄႈ မီးၽွၼ်းတုမ်ႉယွၼ်ႈတေႃႇလွင်ႈဢွၵ်ႇၶၢဝ်းတၢင်း တၢင်းႁိူဝ်းမိၼ်ယဝ်ႉၶႃႈ။ တၢင်းၾၢႆႇႁိူဝ်းမိၼ်ၼႆႉၵေႃႈလၢတ်ႈဝႃႈ မိူဝ်ႈၶမ်ႈဝႃးၼႆႉၶႃႈၼႃႇ မိူဝ်ႈၶမ်ႈဝႃးၼႆႉၼႆႉ မီးႁိူဝ်းမိၼ်ဢၼ်တေမိၼ်ဢွၵ်ႇ 29 လႄႈ လႄႈႁိူဝ်းမိၼ်ဢၼ်တေၶဝ်ႈ 20 လႄႈၼႆႉ လႆႈထုၵ်ႇယုၵ်ႉလိူၵ်ႈပႅတ်ႈၶႃႈဢေႃႈ။ ဢၼ်ပဵၼ်ႁိူဝ်းမိၼ်ၾၢႆႇဢွၵ်ႇ 126 လႄႈ လႄႈတင်းႁိူဝ်းမိၼ်ၾၢႆႇၶဝ်ႈထႅင်ႈ 112 လႄႈၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ လႆႈၸိူင်ႉထိုင် လိူဝ်သေၶၢဝ်းယၢမ်းတီႈဢၼ်မၵ်းမၼ်ႈ ၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵႂၢင်ႁိူဝ်းမိၼ်ႁွင်ႇၵွင်ႇၼႆႉၵေႃႈ ပဵၼ်ၵူၼ်းၵိုၼ်းမိူၼ်ၵၼ်ၶႃႈ။ ၵွပ်ႈပိူဝ်ႈဝႃႈ တီႈဢၼ်ပိူၼ်ႈတေႃႇႁိူဝ်းမိၼ်ၼႆႉၵေႃႈ ပိူၼ်ႈၵေႃႈလႄႇၵၼ်ၵႂႃႇတေႃႇတီႈႁွင်ႇၵွင်ႇၵေႃႈပႃး ၸိူင်ႉၼႆၶႃႈၼႃႇဢေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆႉ ၶႃႈလၢမ်းဝႃႈ တေမီးႁိူဝ်းမိၼ်ထႅင်ႈ တင်းၼမ်တင်းလၢႆ လႆႈႁပ်ႉၽွၼ်းတုမ်ႉယွၼ်ႈ ၼႂ်းဝၼ်းမိူဝ်ႈၼႆႉ ဝၼ်းတိတ်ႉၼႆႉ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၽူႈမီးပုၼ်ႈၽွၼ်း ၵႂၢင်ႁိူဝ်းမိၼ်ႁွင်ႇၵွင်ႇၼႆႉၵေႃႈ လႆႈၼႄႉၼမ်းၽူႈဢွၵ်ႇၶၢဝ်းတၢင်းၶႃႈၼေႃႈ ႁႂ်ႈလႆႈၵူတ်ႇထတ်းသၢႆငၢႆငဝ်းလၢႆး ယဝ်ႉၵေႃႈထွမ်ႇၶၢဝ်ႇငၢဝ်း ၶေႃႈပွင်ႇလႅင်း ဢၼ်လုၵ်ႉမႃးတီႈသၢႆၵၢၼ်မိၼ် တၢင်းၾၢႆႇႁိူဝ်းမိၼ်ၶဝ်ၼၼ်ႉ တႃႇသေႇသေၵမ်းၼႃႇၼေႃႈ။ မၼ်းၸၢင်ႈမီးလွင်ႈလႅၵ်ႈလၢႆႈႁႃႉသင်ႁႃႉ လႆႈၸိူဝ်းၼႆႉၶႃႈ။ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉၼေႃႈ ပိုၼ်ႉတီႈတၢင်းပွတ်းတွၼ်ႈတႂ်ႈလႄႈ ပွတ်းတွၼ်ႈၵၢင်ၶွင်မိူင်းၶႄႇၼႆႉၵေႃႈ ႁူပ်ႉထူပ်းၺႃး ၽေးသၽႃႇဝလူင် ႁၢဝ်ႈႁႅင်းၵႂႃႇယဝ်ႉၶႃႈ။ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၼႆႉ 39 ၵေႃႉၼႃႇ။ မိူဝ်ႈပူၼ်ႉမႃးၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ လုမ်းလႅင်ႉလူင်တႆႇၾုၼ်ႇ မႆႉသၵ်းၼႆႉၵေႃႈ ၶဝ်ႈၼၼ်ႉၼႃႇၼေႃႈ ၵေႃႈႁဵတ်းႁႂ်ႈ ၾူၼ်တူၵ်း ၼမ်ႉထူမ်ႈႁၢဝ်ႈႁႅင်း ၼႂ်းပိုၼ်ႉတီႈၵႂၢင်သီႇၸွင်ႇ ၼၼ်ႉၵေႃႈႁဵတ်းႁႂ်ႈ တိုၵ်ႉၶိုၵ်ႉ ႁၢဝ်ႈႁႅင်းၼေႃႈ ၾူၼ်လူင်လူမ်းႁႅင်းဝႃႈ ၼမ်ႉထူမ်ႈၼမ်ႉၼွင်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၼႃႇ။ မိူၼ်ၸိူင်ႉၼင်ႇတီႈႁူဝ်ပိူၺ်ႇၼႆႉၵေႃႈ မီးၵူၼ်းလူႉသဵင်ႈသၢႆၸႂ် 11 ၵေႃႉ လႆႈႁပ်ႉလွင်ႈတၢင်းၸဵပ်း 331 ၵေႃႉၼေႃႈ။ ၸွမ်းၼင်ႇလွင်ႈတၢင်းလႆႈႁူဝ်ယွႆႈမၼ်းတႄႉၵေႃႈ ႁဝ်းၶႃႈလႆႈထွမ်ႇၶၢဝ်ႇငၢဝ်းၵႂႃႇ မိူဝ်ႈပူၼ်ႉမႃးၼၼ်ႉၼႆဢေႃႈ။ မိူဝ်ႈလဵဝ်ၵေႃႈ မီးထႅင်ႈလူမ်းလႅင်ႉထႅင်ႈဢၼ်ၼိုင်ႈၶႃႈ မုင်ႈၼႃႈၶဝ်ႈမိူင်းၶႄႇ လႆႈႁူႉဝႃႈမၼ်းၶဝ်ႈတင်ႈတႄႇမိူဝ်ႈၵၢင်ၶိုၼ်းတီႈပူၼ်ႉမႃးၶႃႈၼႃႇ။ ဢေႃႈ လွင်ႈတၢင်းလႆႈႁူဝ်ယွႆႈမၼ်းၼၼ်ႉ တေပဵၼ်ႁိုဝ်ၼႆ ႁဝ်းၶႃႈၵေႃႈသိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNA တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၽဝၵူၼ်းႁႅင်းၵၢၼ်ၼႆၼေႃႈ။ ဢၼ်ၼႆႉၵေႃႈ လိၼ်ၼႆႉၵူၼ်ႇပင်း မီးၵူၼ်းလူႉသဵင်ႈသၢႆၸႂ် ၼႆဝႃႈၼႆ တီႈမိူင်းၵွၵ်ႇ ၵုင်းထဵပ်ႈၼႃႇ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 6 မူင်းၼႆႉၶႃႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈပေႃႇမိၼ်း ၸႄႈဝဵင်းသီႇရႃႇၶျႃး ၸႄႈတွၼ်ႈၶျူၼ်းပူႇရီႇ လႆႈႁပ်ႉတိူင်ႇလၢတ်ႈဝႃႈ လိၼ်ၵူၼ်ႇပင်း ၼႂ်းပိုၼ်ႉတီႈၵေႃႇသၢင်ႈတီႈၼိုင်ႈ ဢၼ်မီးဝႆႉယူႇတီႈႁိမ်းသဵၼ်ႈတၢင်း 331 မူႇထီႉ 8 ဢိူင်ႇပေႃႇမိၼ်း ၸႄႈဝဵင်းသီႇရႃႇၶျႃး ၸႄႈတွၼ်ႈၶျူၼ်းပူႇရီႇၶႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းတူၺ်း တီႈဢၼ်ပဵၼ်ၼၼ်ႉၶႃႈ မီးၵူၼ်းလူႉသဵင်ႈသၢႆၸႂ်ၼိုင်ႈၵေႃႉ လႆႈႁပ်ႉလွင်ႈတၢင်းၸဵပ်းၼိုင်ႈၵေႃႉၶႃႈၼေႃႈ။ ၵူၼ်းၵေႃႉဢၼ်လူႉသဵင်ႈၼၼ်ႉတႄႉ ၸိုဝ်ႈႁွင်ႉဝႃႈ ၼေႇသႃႇၵျေႃႇ ဢႃႇယုလႆႈ 28 ပီ ပဵၼ်ၵူၼ်းမိူင်းႁူမ်ႈတုမ်ၶႃႈ။ မိူဝ်ႈတႄႇမၼ်းၼႆႉတႄႉၵေႃႈၼႆ ၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈဢွၼ်ၵၼ် ၸွႆႈထႅမ်ၶႃႈၼေႃႈ။ ၸွႆႈၸွႆႈထႅမ်ထႅမ် ဝႃႈမၼ်းႁဵတ်းၸိူင်ႉၼႆၼႃႇၼႃႇ။ ႁိမ်းႁွမ်းၼၼ်ႉၵေႃႈ ႁူပ်ႉထူပ်းႁၼ်ၵူၼ်းလႆႈႁပ်ႉလွင်ႈတၢင်းၸဵပ်းၼိုင်ႈၵေႃႉ ၸိုဝ်ႈႁွင်ႉဝႃႈ ၼၢႆးဢုရုၽူင်း ဢႃႇယုလႆႈ 43 ပီ ဢၼ်ၼႆႉပဵၼ်ၵူၼ်းထႆး လႆႈႁပ်ႉလွင်ႈတၢင်းၸဵပ်းၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ် လႆႈၸွႆႈလႆႈထႅမ် ႁႂ်ႈဢဝ်တူဝ်သူင်ႇၵႂႃႇတီႈႁူင်းယႃ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇ မိူဝ်ႈဝႃႈ ၽူႈမီးပုၼ်ႈၽွၼ်းၶဝ် မႃးထိုင်တီႈဢၼ်ပဵၼ်ၼၼ်ႉၶႃႈၼႃႇ မေႃယႃၶဝ်ၼႆႉၵေႃႈ လႆႈယိုၼ်ယၼ်ဝႃႈ ဢၼ်ပဵၼ်ၼၢႆးၼေႇသႃႇၵျေႃႇၼၼ်ႉ လႆႈလူႉသဵင်ႈသၢႆၸႂ်ၵႂႃႇယဝ်ႉ ၼႆၼေႃႈ။ ဢၼ်ပဵၼ်ႁႅင်းၵၢၼ်ၼႆႉၼၼ်ႉၼႃႇ လႆႈလူႉသဵင်ႈသၢႆၸႂ်ၵႂႃႇ ႁဵတ်းၸိူင်ႉၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈ ထၢႆႇၶႅပ်းႁၢင်ႈဝႃႈသင်ဝႃႈ ၸိူဝ်းၼႆႉႁေၶႃႈၼေႃႈ ၵေႃႈလႆႈဢဝ်တူဝ်သူင်ႇၵႂႃႇတီႈႁူင်းယႃၼႆဢေႃႈ။ လႆႈတွင်ႈလႆႈထၢမ်ၵူၼ်းႁဵတ်းၵၢၼ်ၶႃႈ ၵေႃႈလၢတ်ႈၼႄဝႃႈ မိူဝ်ႈၽွင်းတီႈတိုၵ်ႉႁဵတ်းၵၢၼ်ၵေႃႇသၢင်ႈသဝ်ၾႆးၾႃႉယူႇၼၼ်ႉဝႃႈ ၵူၼ်းႁႅင်းၵၢၼ်ၼၼ်ႉၵေႃႈ လႆႈလူင်းၵႂႃႇၼႂ်းလုၵ်ႈလုမ်ၼၼ်ႉၶႃႈၼေႃႈ ပိူဝ်ႈတႃႇၵႂႃႇႁဵတ်းၵၢၼ်သင်သေမဵဝ်းမဵဝ်း ၸိူင်ႉၼႆ။ ၵူၺ်းၵႃႈဝႃႈ ယူႇယူႇ လိၼ်တီႈႁိမ်းႁွမ်းပၢၵ်ႇမေႃႇၼၼ်ႉၵေႃႈ မၼ်းၼႆႉၵေႃႈ လႆႈၵူၼ်ႇပင်း လႆႈၵိုင်ႉၵၢင်ႉႁႅဝ်ၵေႃႈ ၵူၼ်ႇပင်းလူင်းမႃးၶႃႈ။ မိူဝ်ႈၽွင်းၼင်ႇၼၼ်ၼၼ်ႉၼႆႉ ၸိူဝ်းၶဝ်ၼႆႉၵေႃႈ ၶတ်းၸႂ်ၶဝ်ႈၸွႆႈထႅမ်ယူႇ ၵူၺ်းၵႃႈဝႃႈ ဢမ်ႇတၼ်းၶိုတ်းၼႆၶႃႈၼေႃႈ။ ၵေႃႈၸွႆႈလိူဝ်ၵူၼ်းႁႅင်းၵၢၼ် တီႈပဵၼ်ၵူၼ်းထႆးၼႆႉ ၶိုၼ်ႈမႃးလႆႈၶိုတ်းတၼ်းၶႃႈ။ ဝၢႆးလင်သေပဵၼ်ၸိူင်ႉၼၼ်ယဝ်ႉၵေႃႈ ၸိူဝ်းၶဝ်ၼႆႉၵေႃႈ လႆႈႁိပ်ႈၼႅတ်ႈႁႅဝ်ၵေႃႈ သိုပ်ႇၾူၼ်းယွၼ်းတၢင်းၸွႆႈထႅမ်တီႈ ၽူႈမီးပုၼ်ႈၽွၼ်းၶဝ်ၼႆၶႃႈဢေႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ် သူင်ႇၵႂႃႇတီႈႁူင်းယႃၶႃႈ။ ပေႃးယဝ်ႉၵေႃႈ တေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း သိုပ်ႇၵႂႃႇဝႃႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၼႆၶႃႈ။ ၼႆႉၵေႃႈ ၽေးၵိုင်ႉၵၢင်ႉၶႃႈၼေႃႈ။ ႁႅင်းၵၢၼ်ၵေႃႉၼႆႉ ပဵၼ်လုၵ်ႈလၢၼ်ၽႂ် လုၵ်ႈလၢင်းၽႂ် ပီႈၼွင်ႉၽႂ်ၼေႃႈ ၸိုဝ်ႈႁွင်ႉဝႃႈ ၼေႇသႃႇၵျေႃႇ ၼႆၶႃႈဝႃႈ ၸိုဝ်ႈမၼ်းၸၢႆးၶႃႈၼႃႇ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။